ၵၢၼ်ၸႂ်ႉၶွမ်ႇပိဝ်ႇတိူဝ်ႇပိုၼ်ႉထၢၼ်ၼႆႉ ဢွၼ်တၢင်းသုတ်း ႁဝ်းၶႃႈ ဢွၼ်ၵၼ်ၶဝ်ႈၵႂႃႇတီႈ ၶွမ်ႇပိဝ်ႇတိူဝ်ႇၼႃႇၶႃႈၼေႃႈ။ ဢၼ်ၼႆႉတႄႉ သမ်ႉဝႃႈ ဢမ်ႇပႆႇသႂ်ႇပရူဝ်ႇၵရႅမ်ႇဢီႈသင်ၵေႃႈယဝ်ႉ မၼ်းၵိုၵ်းပႃးမႃးၼႂ်းၶွမ်းယဝ်ႉလႄႈ သင်ၸိူဝ်ႉဝႃႈ ႁဝ်းၶဝ်ႈၵႂႃႇ ပေႃးၼႆၸိုင် ႁဝ်းၶႃႈ တေလႆႈႁၼ်ၼင်ႇၼႆ။ ဢၼ်ထီႉၼိုင်ႈ တႆးသီ တႆးသီၼႆႉ မၼ်းပဵၼ်ၶွင်ဝိၼ်းတူဝ်း ဢၼ်ႁဝ်းၶႃႈၵဵပ်းၶေႃႈမုၼ်း မိူၼ်ၸိူင်ႉၼင်ႇ ပရူဝ်ႇၵရႅမ်ႇလႄႈသင် တႃႇတေႁဵတ်းၵၢၼ် ၼႂ်းၶိူင်ႈၶွမ်းႁဝ်းၸိူဝ်းၼၼ်ႉလႄႈသင်ၼႆ တူဝ်ႁဵတ်းၵၢၼ်ၸိူဝ်းၼၼ်ႉၼႆ ႁဝ်းၶႃႈတေလႆႈသႂ်ႇဝႆႉၼႂ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဝိၼ်းတူဝ်းမၼ်းၵွႆၵႂႃႇ လူႉၵႂႃႇ ပေႃးၼႆၸိုင် ဢၼ်ၼႆႉမၼ်းၵေႃႈ ၶေႃႈမုၼ်းဢၼ်မီးယူႇၼႂ်းၼႆႉၵေႃႈ မၼ်းတေႁၢႆမူတ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈတူဝ်ၼိုင်ႈၶႃႈ၊ ထႅင်ႈတူဝ်ၼိုင်ႈၼႆႉၵေႃႈ ပဵၼ်တႆးတီႇၶႃႈ။ တႆးတီႇၼႆႉ ႁဝ်းၶႃႈၵဵပ်းၶေႃႈမုၼ်း ၵူၺ်းၵႃႈ ႁဝ်းၶႃႈ တေဢမ်ႇၸႂ်ႈၶေႃႈမုၼ်း ဢၼ်ႁဝ်းၶႃႈတေလႆႈ တေၸႂ်ႉၵမ်းသိုဝ်ႈၼႂ်းၶွမ်းၼႆႉၶႃႈ။ မၢင်မဵဝ်းၵေႃႈ မၼ်းၵေႃႈတေပဵၼ်ၶေႃႈမုၼ်း ဢၼ်ၸႂ်ႉလႆႈၵမ်းသိုဝ်ႈၵေႃႈ မၼ်းတေမီးယူႇ။ ၵူၺ်းၵႃႈ မၼ်းတေဢမ်ႇၸႂ်ႈ ပရူဝ်ႇၵရႅမ်ႇ ဢၼ်ႁဝ်းၶႃႈသႂ်ႇဝႆႉၼႃႈၶွမ်းၸိူဝ်းၼႆႉၶႃႈၼႃႇ။ သင်ၸိူဝ်ႉႁဝ်းၶႃႈ ဢဝ်ပရူဝ်ႇၵရႅမ်ႇသႂ်ႇဝႆႉၼႃႈၶွမ်းၸိူဝ်းၼႆႉ သႂ်ႇဝႆႉၼႂ်းၼႆႉၼႆ မၢင်ၸိူဝ်းၵေႃႈ မၼ်းတေၸႂ်ႉလႆႈယူႇ၊ မၢင်ၸိူဝ်းၵေႃႈ မၼ်းတေဢမ်ႇၸႂ်ႉလႆႈ။ ႁဝ်းၶႃႈ သင်ၸိူဝ်ႉဝႃႈ တႆးတီႇၼႆႉ ၵွႆၵႂႃႇလူႉၵႂႃႇၼႆတႄႉၵေႃႈ တႃႇတေၶူၼ်ႉႁႃၶေႃႈမုၼ်းၵေႃႈ ဢမ်ႇၸၢင်ႈၶႃႈၼႃႇ။ ၵူၺ်းၵႃႈ သင်ဝႃႈ တႆးသီႇၼႆႉ ၵွႆၵႂႃႇၼႆတႄႉ တႆးတီႇၼႆႉ ပႆႇၵွႆၼႆၵေႃႈ ၶေႃႈမုၼ်းဢၼ်မီးၼႂ်းၼႆႉ ႁဝ်းၶႃႈ ၶိုၼ်းၶူၼ်ႉႁႃလႆႈယူႇ။ ၵူၺ်းၵႃႈ တႆးတီႇဢၼ်ၼႆႉတႄႉ မၼ်းၵေႃႈဢမ်ႇလႃႈလီႈၵွႆၼင်ႇၵဝ်ႇၶႃႈၼေႃႈ။ ၵွပ်ႈဝႃႈ မၼ်းၵေႃႈပဵၼ်ႁၢတ်ႉတိတ်ႉ၊ ႁၢတ်ႉတိတ်ႉၼႆႉ မၼ်းပဵၼ်ဢွၵ်ႇဢၼ်ၵဵပ်းသိမ်းမၼ်းတီႈၼိုင်ႈ။ ၵူၺ်းၵႃႈ ၼႆႉပဵၼ်ဝိၼ်းတူဝ်းမၼ်း။ တူဝ်ၼႆႉ သင်ဝႃႈဢမ်ႇမီးတူဝ်ၼႆႉၵေႃႈ မၼ်းဢမ်ႇႁဵတ်းၵၢၼ်လႆႈၶႃႈ။ ၵူၺ်းၵႃႈ တူဝ်ၼႆႉၵေႃႈ မၼ်းပဵၼ်တီႈၵဵပ်းသိမ်းၶေႃႈမုၼ်း လၢႆၸိူဝ်ႉလၢႆလွင်ႈယူႇ။ ဢေႃႈၶႃႈ ၼႃႇၶႃႈ ၵေႃႈလႆႈ ဢၼ်ၼႆႉၵေႃႈ တေပဵၼ်သွင်ႇသႂ်ႇမၼ်းၶႃႈၼေႃႈ။ ပဵၼ်ဢီႈသင်ဢီႈသင်လၢႆလၢႆၼႆႉ။ တႄႉဢၼ်ၵႃႈတႂ်ႈၸိူဝ်းၼႆႉတႄႉ ႁဝ်းၶႃႈဢမ်ႇလႆႈသႂ်ႇသွင်ႇဝႆႉၶႃႈၼေႃႈ။ မၼ်းၵေႃႈတေမီး မိူၼ်ၸိူင်ႉၶႅပ်းႁၢင်ႈၶဝ် ဝီႇတီႇဢူဝ်ႇၶဝ် ၾွၼ်ႉၶဝ် ၶေႃႈမုၼ်းတၢင်ႇတၢင်ႇၶႃႈၼေႃႈ။ သင်ၸိူဝ်ႉႁဝ်းၶႃႈ ၶႂ်ႈဢဝ်ၸိူဝ်းၼႆႉ ၵဵပ်းသိမ်းၼႂ်းသွင်ႇၼႆၵေႃႈလႆႈ ၵႃႈတီႈၼႆႈတႄႉ ပဵၼ်တီႈယွၼ်းသွင်ႇမၼ်းၶႃႈ။ ပေႃးႁဝ်းတဵၵ်းၵႃႈၼႆႉၵမ်း လႆႈၶိုၼ်ႈမႃးပၼ်သွင်ႇၼၼ်ႉယဝ်ႉ ၵႃႈၼႆႉႁဝ်းၶႃႈ ၶႂ်ႈတၢင်ႇပၼ်ၸိုဝ်ႈမၼ်းၸိူင်ႉႁိုဝ်ၵေႃႈလႆႈၶႃႈ။ တၢင်ႇၸိုဝ်ႈပၼ်ဝႃႈ ၾွၼ်ႉၼႆၶႃႈၼေႃႈ၊ FONT ၾွၼ်ႉ တီႈႁဝ်းသႂ်ႇၾွၼ်ႉၼႆၶႃႈ။ ဢေႃႈၶႃႈ လႄႈ ဢၼ်ပဵၼ်ၾွၼ်ႉၸိူဝ်းၼႆႉ သင်ဝႃႈႁဝ်းၶႃႈ ၶႂ်ႈဢဝ်ၶၢႆႉၵႂႃႇၼႆ ယူႇၼႂ်းၼၼ်ႉၼႆၵေႃႈလႆႈ ႁဝ်းၶႃႈၵေႃႈ လိူၵ်ႈဢဝ်ၶႃႈၼေႃႈ။ ဢၼ်ႁဝ်းၶႃႈ ၶႂ်ႈလႆႈၼေႃႈၶႃႈ ၸၼ်ဢဝ်မႃးသႂ်ႇ ၼေႃႈ ၶႂ်ႈသႂ်ႇၼၼ်ႉၵေႃႈ ဢဝ်ၸၼ်မႃးသႂ်ႇဝႆႉၼႃႇၶႃႈ။ ဢေႃႈ တႄႉဢၼ်ၶဝ်ႈဢၼ်ၼၼ်ႉၼႃႇၶႃႈ လႆႈၶဝ်ႈမႃးမီးဝႆႉၼႆၼႃႇၶႃႈၼႃႇ။ တႄႉဝႃႈ သင်ဝႃႈ ၾွၼ်ႉၼႆႉ ႁဝ်းၶႃႈဢမ်ႇလူဝ်ႇၼႆၵေႃႈ ႁဝ်းၶႃႈလူပ်းပႅတ်ႈလႆႈၶႃႈၼႃႇ။ ၼႆႉ မၼ်းမီးၼႃႇ ပေႃးဝႃႈၶႃႈတေလူပ်းၼႆၵေႃႈ ၶလိၵ်ႉၶႂႃၵမ်းၼိုင်ႈႁႃႉ တီႇလိတ်ႉ ႁဝ်းၶႃႈလူပ်းပႅတ်ႈ။ ပေႃးၶႃႈလူပ်းပႅတ်ႈၼႆ မၼ်းတေမီးၼႂ်းၼႆႉ ၵူၺ်းၵႃႈ မၼ်းတေၵႂႃႇမီးၼႂ်းၵူၺ်ႇယိူဝ်ႇၶႃႈ။ ႁဝ်းၶႃႈၵူတ်းၵူၺ်းၼႂ်းၵူၺ်ႇယိူဝ်ႇၶႃႈ ၼႃႇၶႃႈ။ ၼႆႉ ၾွၼ်ႉၶႃႈ မႃးၽႅဝ်ၼႂ်းၵူၺ်ႇယိူဝ်ႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈဢဝ်မၼ်းဢွၵ်ႇၶိုၼ်းၵႃႈၼၼ်ႉၵေႃႈလႆႈယူႇၼႃႇၶႃႈ။ ဢၼ်ၼႆႉပဵၼ်တႆးတီႇၶႃႈၼေႃႈ။ ၶႃႈတေၸၼ်ၼႆႉ တဵၵ်းၶွၼ်သၢႆႉဝႆႉၶႃႈ။ ပေႃးတဵၵ်းသၢႆႉယဝ်ႉၵေႃႈ ပွႆႇသႂ်ႇတီႈတီႇၼၼ်ႉၶႃႈ။ ပေႃးပွႆႇ မၼ်းလႆႈၶိုၼ်းၶဝ်ႈၼႂ်းၼႆႉၶိုၼ်းၶႃႈ။ ၶႃႈ ၶဝ်ႈမႃးတူၺ်းၶႃႈ။ ဢဝ်ၼႆႉၶႃႈ ၶိုၼ်းမႃးၽႅဝ်ၵၼ်ၼႆႉၶိုၼ်းၶႃႈ။ ၼႂ်းၼႆႉၵေႃႈ တေႁၢႆၵႂႃႇ ဢေႃႈၶႃႈ။ ၼႆႉၶႃႈ ၼႂ်းၼႆႉတေဢမ်ႇမီးဢႃႈ။ ၶႃႈတေလၢင်ႉပႅတ်ႈ ယုၵ်ႉယၵ်ႉမၼ်းၵမ်းၼိုင်ႈၶႃႈၼေႃႈ။ ပေႃးၵူတ်းၼႆၵေႃႈ ၶလိၵ်ႉၶႂႃ ယဝ်ႉၵေႃႈ ၽၢႆႇတႂ်ႈၼႆႉ ၵူတ်းလၢင်ႉၵမ်းၼိုင်ႈ လၢင်ႉၵမ်းၼိုင်ႈၵူၺ်း။ လၢင်ႉယဝ်ႉၶႃႈ မီးႁၢင်ႈၶႃႈၼႆႉ။ ဢေႃႈ ၵဵင်ႈၵႂႃႇယဝ်ႉ ၵႂႃႇ တူဝ်ၼႆႉၵေႃႈ ၶႃႈဢမ်ႇၶႂ်ႈလႆႈၶႃႈၼေႃႈ။ ၶႃႈတေလူပ်းပႅတ်ႈ လူပ်းပႅတ်ႈမၼ်း။ ပေႃးလူပ်းပႅတ်ႈၵေႃႈ မၼ်းၵေႃႈၶိုၼ်ႈမႃးယူႇၼႂ်းၼႆႉၶႃႈၼေႃႈ။ ၼႆႉၶႃႈ ဢေႃႈ ၶႃႈၵေႃႈ လူဝ်ႇၸႂ်ႉမၼ်းဢဝ်ၼႆ တေလၢင်ႉပႅတ်ႈမၼ်း တေလၢင်ႉပႅတ်ႈမၼ်း လၢင်ႉပႅတ်ႈ။ ပေႃးလၢင်ႉပႅတ်ႈ ႁဝ်းဢဝ်ၶိုၼ်းလႄႈ မၼ်းမီးယဝ်ႉၶႃႈၼႃႇ။ ဢဝ်ၶိုၼ်းမႃး ဢဝ်ၶိုၼ်းၶဝ်ႈတူၺ်းတီႈမိူဝ်ႈၵႆႈ။ ၼႆႉတေပဵၼ်ၼႂ်းတႆးတီႇၶႃႈၼႃႇ။ ဢေႃႈၶႃႈ ဢၼ်ၼႃႇဝႃႈသမ်ႉၼႆႉ မၼ်းတေပဵၼ်ၽႅၼ်ႇတီႈႁဝ်းသႂ်ႇၶူၺ်ႇ သင်ဝႃႈႁဝ်းမီးၶူၺ်ႇ တႃႇတေသႂ်ႇပရူဝ်ႇၵရႅမ်ႇလႄႈသင် ပိုတ်ႇဝီႇတီႇဢူဝ်ႇတူၺ်းၵႂၢမ်းဝႃႈ သင်ဝႃႈၸိူင်ႉသင်ၼႆၵေႃႈ ႁဝ်းၶႃႈသႂ်ႇၽႅၼ်ႇႁႂ်ႈတူၺ်းၼႆလႆႈယူႇၼႆၶႃႈၼေႃႈ။ သင်ပဵၼ်လႆႈၼႆ ႁဝ်းၶႃႈဢမ်ႇသႂ်ႇၽႅၼ်ႇ ယႃႇပေသႂ်ႇၽႅၼ်ႇႁႂ်ႈတူၺ်းဝီႇတီႇဢူဝ်ႇၼႃႇၶႃႈၼႃႇ။ ၵွပ်ႈဝႃႈမၼ်းတေႁဵတ်းႁႂ်ႈမၼ်းၸဵဝ်းၵွႆၼႆၶႃႈၼေႃႈ။ တေသႂ်ႇၽႅၼ်ႇႁဝ်းၸဵဝ်းၵွႆ။ သင်ပဵၼ်လႆႈ ႁဝ်းၸႂ်ႉတိုဝ်းတွၼ်ႈတႃႇ ႁဝ်းတေသႂ်ႇပရူဝ်ႇၵရႅမ်ႇမႃး သင်ဝႃႈၵွႆး ပေႃးတေတူၺ်းဝီႇတီႇဢူဝ်ႇဝႃႈသင်ဝႃႈတႄႉ ၵေႃႈႁႂ်ႈတူၺ်းၼႂ်းထီႇဝီႇဢဝ်ၶႃႈၼေႃႈ။ ၵွပ်ႈဝႃႈ ၵူၼ်းမၼ်းတေလႆႈ ၵူၼ်းမၼ်းသၢင်ႈတီႈၼႆႈၶႃႈၼႃႇ။ ဢေႃႈၶႃႈ တီႈၼႆႈၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၼႃႈၼႆႉၵႂၢင်ႈၼႆၵေႃႈ ႁဝ်းၶႃႈၵူတ်းတၢင်းၼိူဝ်ၼႆၶႃႈ။ ဢေႃႈ ၵူတ်းတၢင်းၼိူဝ်ၼႆႉ ပေႃးၶိုၼ်းၵူတ်းထႅင်ႈၵမ်းၵေႃႈ ၼႃႈတေ ၶႃႈ သင်ၸိူဝ်ႉႁဝ်းၶႃႈၶႂ်ႈႁႂ်ႈမၼ်းၵႂၢင်ႈမွၵ်ႈၵႃႈၼႃႇ ႁဝ်းမႃးႁိမ်းၸဵင်ႇၼႆႉ မၼ်းတေဢွၵ်ႇမႃးမိုဝ်းမၼ်းၼႆ ယဝ်ႉၵေႃႈ ႁဝ်းၶႃႈၸၼ် ႁဝ်းၶႃႈလူဝ်ႇမွၵ်ႈၵႃႈၵေႃႈ ႁဝ်းၶႃႈၸၼ်ဢဝ်ၼေႃႈၶႃႈၼေႃႈ။ ဢေႃႈၶႃႈ ယဝ်ႉသင်ဝႃႈၸိူင်ႉၼၼ် ႁဝ်းၶႃႈလူဝ်ႇဢဝ်ၼႃႈၼႆႉဢွၵ်ႇလူင်းဝႆႉၵွၼ်ႇၼႃႇ ႁဝ်းၶႃႈၵူတ်းတူဝ်ၼႆႉ မၼ်းၵေႃႈတေမႃးၽႅဝ်ၵၼ်ၼႆၶႃႈၼႃႇ။ ပေႃးႁဝ်းၶႃႈၶိုၼ်းလူတ်ႇၸႂ်ႉၼႆႉ ၵူတ်းၵႃႈၼႆႉ ၼိုင်ႈၵမ်း ၼႆႉၵေႃႈၶိုၼ်ႈမႃးၼႃႇ။ ဢေႃႈၶႃႈ သင်ဝႃႈၶႃႈဢမ်ႇၸႂ်ႉၵေႃႈ ၼဵၵ်းတူဝ်လႅင်ၼႆႉၶႃႈ။ ဢေႃႈၶႃႈ ဢၼ်ၵၢၼ်ၸႂ်ႉၶွမ်းငၢႆႈငၢႆႈၶႃႈၼေႃႈ ၼႂ်းၽၢၼ်ႇၽႂ်ၵေႃႈတေမေႃယူႇၼႆၶႃႈၼေႃႈ။ ယုမ်ႇယမ်ဝႃႈ မႃးၵူၼ်းမႂ်ႇၶဝ်ၵေႃႈ ယူႇ ဢၼ်တေၸႃႉၽိုၵ်းလဵၼ်ႈမၼ်းၵေႃႈ ယူႇတီႈမေႃၸႂ်ႉယူႇၼႆၶႃႈၼေႃႈ။ ဢေႃႈၶႃႈ မီးၼင်ႇၼႆၵူၺ်းၶႃႈ။ ယိၼ်းၸူမ်း မႂ်ႇသုင်ၶႃႈ။